မီးၶႃႈလႄႈ။ ဢွင်ႇသၢၼ်းသူႉၵျီႇၼႆႉ မီးဢႃႈၼေႃႈ၊ ဢွင်ႇသၢၼ်းသူႉၵျီႇၼႆႉ မႃးတီႈလႂ် တီႈၵူၼ်းမိူင်းမၢၼ်ႈ ၼမ်လိူဝ်ပိူၼ်ႈ။ သမုတ်ႉသႃၶွၼ်းၼႆႉ ပၢင်းပေႃးၼႆႉ ဢမ်ႇၵႂႃႇၵေႃႈ ၵဵင်းမႆႇၼႆႉ မၼ်းၵႂႃႇ ဢွင်ႇသၢၼ်းသူႉၵျီႇၼႆႉ ၶႂ်ႈထူးဝႃႈ ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ်တူဝ်ၼႆႉ မႃးယူႇမိူင်းပိူၼ်ႈၼႆႉ ပဵၼ်ၸိူင်ႉႁိုဝ်ၼႆ မၼ်းၵႂႃႇတူၺ်းၸိူင်ႉၼၼ်။ ဢၢႆႈမိၼ်းဢွင်ႇလႅင် ဢၢႆႈတိုဝ်ႉ ဢၢႆႈတၼ် ဢၢႆႈသူၼ်တိၼ်ၼႆႉ မၼ်းဢမ်ႇၸႂ်ႈၵႂႃႇပွၵ်ႈၶႃႈလူး ဝႃႈၵူၼ်းမိူင်းႁဝ်း ၶႂ်ႈပဵၼ်သင်ပဵၼ်ၼေႃႈ ၼႃႇ။ ဝၢၼ်ႈၼွၵ်ႈၼႃႈပၢင်ႇၵေႃႈ မၼ်းဢမ်ႇၵႂႃႇပွၵ်ႈ မၼ်းၵႂႃႇၵေႃႈ ၵႂႃႇဝဵင်းယႂ်ႇဝဵင်းလူင် ၵႂႃႇတွင်ႇၵျီး ပေႃးသႂ်ႇၶႅပ်းတိၼ် မၼ်းတိုၵ်ႉတိုၵ်ႉလူင်းၶိူင်ႈမိၼ်မႃးၵေႃႈ ၶိုၼ်းသႂ်ႇၶႅပ်းသွၵ်ႈတိၼ်မၼ်း ၼိုင်ႈၼိုင်ႈမိူဝ်းၶိုၼ်းၼႆ ၼေႇပျီႇတေႃႇ ယၢင်ႇၵုင်ႇမၼ်းၼႆႉယဝ်ႉဢႃႈ ၼႃႇ။ မၼ်းႁူႉလူးဝႃႈ ၵူၼ်းမိူင်းႁဝ်း ယူႇၵိၼ်ၸိူင်ႉႁိုဝ် တုၵ်ႉၶၶၢၼ်ၸႂ်ၵႃႈႁိုဝ် ပိူၼ်ႈၶီႇၼဵၵ်းတဵၵ်းတဵင်ၵႂႃႇ မၼ်းဢမ်ႇသူၼ်ၸႂ် မီးၼႆ ဢၢႆႈတိုဝ်ႉ ဢၢႆႈတၼ် ဢၢႆႈဢမ်ႇႁူႉသေ လႆႈၵႂၢမ်းလီလႄႈ မၼ်းလၢင်ႇဢႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ မိၼ်းဢွင်ႇလႅင်ၼႆႉ ဢဝ်ၵၢၼ်မိူင်းဢုပ်ႇ မၼ်းၵေႃႈဢမ်ႇပေႉမၼ်း၊ မၼ်းဢဝ်လၢႆးတိုဝ်ႉမႃးၼႆၶႃႈလႄႈ ၼႃႇ။ ဢဝ်ပႃႇတီႇ တင်ႈပႃႇတီႇမႃးၵေႃႈ မိူၼ်တင်းဝႃႈ သုတ်းၶိုၼ်ႈတၢင်းၼိူဝ်လႄႈ ၸဝ်ႈႁဝ်း ၵၢၼ်မွၼ်းၵူၼ်းၶိုၼ်ႈၼႆႉ ၵႂႃႇတၢင်ႇယွၼ်းဝႃႈ တေႁဵတ်းၼမ်ႉဝႃႈ တေႁဵတ်းၾႆးဝႃႈ တေႁဵတ်းႁူင်းယႃဝႃႈ တေႁဵတ်းႁူင်းႁဵၼ်းဝႃႈ တေၸၢင်ႈၶူးသွၼ်ဝႃႈ တေၸၢင်ႈမေႃသွၼ်ဝႃႈၼႆ မၼ်းထွမ်ႇဢႃႈ ထွမ်ႇတၢင်းသၢႆႉတၢင်းၶႂႃ ပႃႇပျေႃႇလႄႈ ၵမ်းၵမ်းဢႃႈ ႁဵတ်းမႃးၵေႃႈ ၵိူင်းႁူင်ထွမ်ႇဢႃႈၵေႃႈ ပႃႇပျေႃႇလႄႈယဝ်ႉဢႃႈ။ မိၼ်းဢွင်ႇလႅင် မၼ်းၵေႃႈလႆႈၼၼ်ၼႃႇ။ ယွၼ်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆႉ မိၼ်းဢွင်ႇလႅင်ၼႆႉ မၼ်းတိုဝ်ႉဢႃႈ တိုဝ်ႉတၼ်မိူၵ်ႈ ၼႃႇ မၼ်းမီးဢၼ်လီလိူဝ်ၼၼ်ႉထႅင်ႈ။ ယွၼ်ႉၼၼ်လႄႈ တႃႇမၼ်းတေမႃး ဢုပ်ႇၵၢၼ်မိူင်းၸွမ်း မိၼ်းဢွင်ႇလႅင်လႆႈၼၼ်ႉလႄႈ မၼ်းပဵၼ်တွၼ်ႈတႃႇ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ၼင်ႇႁိုဝ်မၼ်းတေတူၺ်းလီ ၼင်ႇႁိုဝ်တၢင်ႇမိူင်းတေႁၼ်ဝႃႈ ၵူၼ်းၸၢဝ်းၶိူဝ်းၶဝ် ယွမ်းႁပ်ႉမၼ်းယူႇ ၼင်ႇႁိုဝ်မၼ်းတေလႆႈသီႇရိၼႃႈတႃ မၼ်းၵေႃႈတင်ႈမႃး ပႃႇတီႇၵၢၼ်မိူင်းၶႃႈလႄႈ ၼႃႇ။ ၼႂ်းလၢႆပိုၼ်ႉတီႈ ဢၼ်ဢမ်ႇလႆႈလိူၵ်ႈတင်ႈ မီးတင်းၼမ်ၶႃႈလူး ၼႃႇ။ လိူၵ်ႈတင်ႈမႃးတီႈလႂ် မၼ်းပေႉ မၼ်းၵေႃႈဢဝ်ငိုၼ်းဢွင်ႇပွႆႇသႂ်ႇ ၵႃႈလႆႈပေႉဢႃႈ။ သူသႂ်ႇပၼ်ႁဝ်းၼႆႉ သႂ်ႇပၼ်ႁဝ်းၼႆႉ ဢဝ်သိူဝ်ႈၵႂႃႇတွၼ်ႈၼႂ်းၵေႃႉၽိုၼ်ၽိုၼ် သႂ်ႇပႃႇတီႇသင်သီႈ ဢဝ်သိူဝ်ႈၵႂႃႇပႃႇတီႇလႂ်လႄႈ ပေႉမၼ်းယႃႉပႅတ်ႈလႄႈ ၼႃႇ။ မိူၼ်ၸိူင်ႉၼင်ႇ ပႃႇတီႇၼူၵ်ႉယုင်း ပႃႇတီႇႁူဝ်သိူဝ် ၶဝ်ၸိူဝ်းၼႆႉ တေလႆႈတီႈၼင်ႈၼမ် ပေႃးၶဝ်ၶဝ်ႈလိူၵ်ႈတင်ႈ။ ယွၼ်ႉမၼ်းလႄႈ ၼင်ႇႁိုဝ်မၼ်းတေဢမ်ႇပေႉပုၼ်ႈၼၼ်ႉၼႃႇ ယႃႉပႅတ်ႈလႄႈ ပႃႇတီႇႁူဝ်သိူဝ်ၼႆႉ ယႃႉပႅတ်ႈလႄႈ ပႃႇတီႇၼူၵ်ႉယုင်းၼႆႉ ၼႃႇ။ ဢၼ်လႂ်တီႈသၢၼ်ၶတ်းၵၼ်ၼႆႉ ယႃႉပႅတ်ႈသဵင်ႈ၊ ဢၼ်လႂ်တီႈၽွမ်ႉတႃႇတေယူႇၸွမ်းၵၼ်ၼႆႉ တင်ႈၼႃႇ ပႃႇတီႇသိူဝ်ၽိူၵ်ႇ တင်ႈၼႃႇ ပႃႇတီႇဢၼ်ၼၼ်ႉဢၼ်ၼႆႉ တင်ႈၶိုၼ်ႈမႃး ငူမ်ႇလွၵ်းၵွၵ်းၵႅၵ်ႉ ၼေႃႈ လႆႈတႅၼ်းၽွင်းဢၢႆႈ ၼိုင်ႈဝဵင်းလႆႈၵႂႃႇ မွၵ်ႈၵေႃႉသွင်ၵေႃႉ။ မိၼ်းဢွင်ႇလႅင် 25 ပုၼ်ႈၼႆႉ ၼင်ႈဝႆႉ ၶဵဝ်ၸၢင်ႉငၢဝ်း မႅင်းမူၼ်းၶဵဝ် တဵမ်ဝႆႉၼႂ်းသၽႃး ၼႃႇ။ ၵမ်းၼႆႉ ဢၢႆႈဢၼ်ပဵၼ်သိုၵ်းထၢၵ်ႈ သႂ်ႇၶဵၼ်းႁူဝ်ၸၢမ်းပူဝ်းၵေႃႈႁႄႉ လွင်ႈၵီႈမတ်ႉ လွင်ႈၵီႈမတ်ႉ ပုမ်ၶႆမၼ်းဝႆႉႁႄႉ ဢဝ်ၸဵၼ်းႁူဝ် ၶဵၼ်းႁူဝ်ယွႆႉမၼ်းၼႃႇ ၼိုင်ႈယွႆႉ သွင်ယွႆႉ မွၵ်ႈသၢမ်ယွႆႉ ႁဵတ်းဢဝ်မွၵ်ႈ တူဝ်တႄႉၶိုၼ်ႈ ၸိၵ်းႁူဝ်ႁိမ်းၶၢင်ႈႁူမၼ်းၼၼ်ႉ။ ႁဵတ်းၼႆၼႆၵေႃႈ ၼင်ႈၽၢႆႇတၢင်းပုၼ်ႉၵေႃႈ မႅင်းမူၼ်းၶဵဝ်တဵမ် မႃးၽၢႆႇတၢင်းၼႆႉၵေႃႈ ဢၢႆႈဝိၼ်ႁူတင်ႈ ဢၼ်ပုင်ႇ ၶဝ်ဝႃႈ ၶဵၼ်းႁူဝ်ၸၢမ်းပူၵ်းၶဝ်ၼၼ်ႉၼေႃႈ ယွႆႉၼေႃႈ ၶဝ်လႆႈၶဝ်ပုင်ႇ တႆးလႆႈပုင်ႇၼေႃႈ။ ၵေႃႈၼႆ မႃးတူၺ်းတၢင်းၼႂ်းတႆးၵေႃႈ ၶူဝ်းဝၢၼ်ႈၶွၼ်ႇၼႆႉၵေႃႈ မီးယူႇ ၵူၼ်း 9 ၵူၼ်း 10 ၵႂႃႇၼၼ်ႉၵေႃႈ ၶျၢင်း ၵႂႃႇၼၼ်ႉၵေႃႈ ယၢင်း မီးဢိတ်းဢိတ်းၼႃႇ။ မၼ်းပဵၼ်သီသၼ်ၵၼ်လႄႈၼႃႇ ပိူၼ်ႈႁွင်ႉဝႃႈ တၢင်းႁၢင်ႈလီၵၼ်လႄႈ။ မၼ်းၸင်ႇဝႃႈ မွၵ်ႇသူၼ်ဢူးယဵၼ်ႇ သူၼ်ဢူးယဵၼ်ႇၼိုင်ႈဢၼ်ၼႆႉ ႁဝ်းတေမီးမွၵ်ႇသီၶၢဝ်ၵေႃႈ ဢမ်ႇၶႅမ်ႉ၊ သီလႅင်လၢႆလၢႆၵေႃႈ ဢမ်ႇၶႅမ်ႉ လႆႈၶႅမ်ႉႁၢင်ႈလီဢႃႈ ဝႃႈပႆႇပဵင်းပေႃးၼႃႇ။ လူဝ်ႇလႆႈမီးသဵင် လူဝ်ႇလႆႈမီးသီလၢႆလၢႆၼႆ မႃးလေႃး ၼႂ်း ၼႂ်းသၽႃးၼႆႉ မၼ်းၼင်ႈ ၶၢင်မၼ်းၼင်ႈ ပဢူဝ်းမၼ်းၼင်ႈ ဝႃႉမၼ်းၼင်ႈ ၶိူဝ်းလႂ်မၼ်းၼင်ႈ ဢဝ်သႂ်ႇၶူဝ်းဝႆႉၶူဝ်းမၼ်းၼႆ မႃး မၢၼ်ႈၵေႃႈ သႂ်ႇလူင်ၵီႇမၼ်းမႃး ၶႅပ်းတိၼ်ၵတိပၢၼ်ႇမၼ်းၼႆ ပႅတ်ႉ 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 ယဝ်ႉ ဢမ်ႇလႆႈသင် ၵိၼ်ၶဝ်ႈလီၽၵ်းဝၢၼ်ၼႆ ၽၢၼ်ငိုၼ်းလိူၼ်ၵႂႃႇၼေႃႈ ၵိၼ်ငိုၼ်းလိူၼ်ၵႂႃႇ ပီလႂ်ဝၼ်းၼၼ်ႉၼႆ ယဝ်ႉၵႂႃႇ။ ၸင်ႇဝႃႈ ဢၼ်လၢႆးသိုၵ်းမၢၼ်ႈႁဵတ်းၵၢၼ်မိူင်းၼႆႉ မၼ်းဢမ်ႇၸႂ်ႈၵၢၼ်မိူင်းၼေႃႈ မၼ်းႁဵတ်းတႃႇမၼ်းၼႆလႄႈၼႃႇ မၼ်းတႃႇတေတေႃႇယွတ်ႈၼႃႇ ပိူၼ်ႈၵေႃႈတၢႆၵႂႃႇ လုၵ်ႈၵေႃႈမႃးပုတ်ႈ လုၵ်ႈၵေႃႈတၢႆၵႂႃႇ လၢၼ်ၵေႃႈမႃးပုတ်ႈ မၼ်းၵေႃႈၼႅဝ်းတၢင်းၼၼ်ႉၼႆၼေႃႈ။ ၸင်ႇဝႃႈ ၵမ်းၼႆႉ ၸၢဝ်းၶိူဝ်းတႃႇတေပေႉသိုၵ်းမၢၼ်ႈၼႆႉ တေဢဝ်လွၵ်းလၢႆးလႂ်ပေႉၼႆ မၼ်းမီးသဵၼ်ႈတၢင်းဝႃႈ ႁဝ်းႁူႉၵၢၼ်မိူင်းၶိုတ်းတၼ်း ဢၼ်မၢၼ်ႈၶဝ်ဝၢင်းၽႅၼ်ၵႃႈႁိုဝ် ႁဝ်းႁူႉ ႁဝ်းမီးပၢႆးမၢၵ်ႈမီး တႃႇတေၶဵင်ႇတႃႉမၼ်းလႆႈၵႃႈႁိုဝ် လွင်ႈၽွမ်ႉႁူမ်ႈႁဝ်းၶိုတ်းတၼ်းလႆႈၵႃႈႁိုဝ် ၵၢၼ်မိူင်းၼွၵ်ႈမိူင်း ဢၼ်မိပ်ႇမႃးယူႇၼႆႉ ၽႂ်ယူႇတၢင်းလင်ၽႂ် ပေႃးႁဝ်းႁူႉလွၵ်းလၢႆးၼႆႉၵွၼ်ႇ ႁဝ်းၸင်ႇတေပေႉမၼ်းလႆႈသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ SSPP တင်းၶၢင်မႃးႁိမ်ၵၼ် ၶုတ်းၶမ်ႈၼႂ်းမိူင်းတႆးၼႃႇ SSPP ၵေႃႈ ယူႇဝႆႉၼႂ်းၵမ်မိုဝ်းမၢၼ်ႈၼႃႇ၊ ၶၢင်ၵေႃႈ မၢၼ်ႈတွႆႇႁူဝ်လဵၼ်ႈ ၵူႈဝၼ်း ၵူႈဝၼ်း ဝၼ်းမိူဝ်ႈၼႆႉ ၶၢင်ၵၼ်မႃးႁိမ်ၵၼ်။ တႃႇလႆႈၶမ်းသေလႄႈ ၵႂႃႇသိုဝ်ႉၵွင်ႈ လႆႈၵွင်ႈမႃး ၶိုၼ်းမႃးယိုဝ်းၵၼ်။ ထၢမ်ဝႃႈ တေႁိုဝ်ပေႉ ဢမ်ႇၸၢင်ႈပေႉ။ တၢင်းၼိုင်ႈ တႆးလႅင် တႃႇလႆႈၸႄႈမိူင်းၼႃႇ၊ တႆးလႅင်ၵေႃႈ လုၵ်ႉၶိုၼ်ႈမႃး မီးႁႅင်းသိုၵ်း၊ မၢၼ်ႈၵေႃႈ ဢဝ်ႁႅင်းသိုၵ်း ၸိမ်ၸွမ်းတႆးလႅင် တႆးလႅင်ၵေႃႈ လႆႈမၢၼ်ႈၵႂႃႇၼၼ်ႉ။ ပေႃးဝႃႈ ပိူၼ်ႈၼႄဝႃႈ တႆးလႅင်ႁူမ်ႈမၢၼ်ႈၼႆ ဢၼ်ၺႃးၵိၼ်ပဵၼ်တႆးလႅင် မၢၼ်ႈတေဢမ်ႇၺႃးၵိၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ ဢၼ်ၸိူင်ႉၼႆ မၢၼ်ႈၼႆႉ ၸႂ်ႉလွၵ်းလၢႆးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၵေႃႈ တီႈၼႆႈၵေႃႈ ၼႃႈတီႈပလွင်ႈ၊ တီႈၼႆႈ ၼႃႈတီႈဝႃႉ၊ တီႈၼႆႈ ၼႃႈတီႈၶၢင်၊ တီႈၼၼ်ႈ ၼႃႈတီႈ SSPP ႁိမ်ၵၼ်။ ၵမ်းၼႆႉ ၼႂ်းမိူင်းတႆးပွတ်းၸၢၼ်းၵေႃႈ ၵမ်းၼႆႉ ပဢူဝ်း PNO ၵမ်းၼႆႉ UWSA ပွတ်းၸၢၼ်း ႁိမ်ၵၼ်။ ၼႃႇ SSPP ပွတ်းၸၢၼ်းၼႆႉ ႁိမ်ၵၼ် RCSS ႁိမ်ၵၼ်။ ဢၼ်ၸိူဝ်းၼႆႉၼႆႉ မၼ်းလႅၼ်ႈၶဝ်ႈထူင်မၢၼ်ႈမူတ်းဢႃႉ ၼႃႇ။ ၶႄႇၸိၼ်ႉၽိင်ၼႆႉ လူဝ်ႇပႃးထူင်ပိုင်ႈဝႆႉယႂ်ႇယႂ်ႇၵေႃႈ ပႂ်ႉၵေႃႈလႆႈဢဝ်ထဝ်ႈ ဢဝ်ၶမ်း ဢဝ်ၶမ်းမႃးထွၵ်ႇၵေႃႈ ပႂ်ႉထွၵ်ႇႁႂ်ႈၼႂ်းထူင်ပိုင်ႈ သီႇၸိၼ်ႉၽိင်ၼႆႉၼေႃႈ၊ သီႇၸိၼ်ႉၽိင်မိူင်းၶႄႇၼႆႉၶႃႈၼႃႇ။ လႆႈသင်မႃးၵေႃႈ လႆႈၶမ်းမႃးၵေႃႈ သီႇၸိၼ်ႉၽိင်ဢဝ်ထူင်တုင်းဢဝ်ဢေႈ၊ လႆႈငိုၼ်းမႃးၵေႃႈ သီႇၸိၼ်ႉၽိင်ဢဝ်ထူင်တုင်းဢဝ်ဢေႈ၊ လႆႈသႅင်မႃးၵေႃႈ သီႇၸိၼ်ႉၽိင်ဢဝ်ထူင်တုင်းဢဝ်ဢေႈ။ သီႇၸိၼ်ႉၽိင်ၼႆႉ သူင်ႇၵူၼ်းၵႂႃႇ ၵမ်းဝႃႈ မၼုတ်ႉဢဝၵၢတ်ႇဢႃႉၼေႃႈ၊ ၶဝ်ဝႃႈ ၵူၼ်းၶိုၼ်ႈၼိူဝ်လိူၼ် ၼိူဝ်လၢဝ် ၼိူဝ်ၵၢင်ႁၢဝ်ၼၼ်ႉၶႃႈၼႃႇ။ ၵမ်းသူင်ႇၶိုၼ်ႈၼႃႇ မၼ်း ဢၢႆႈသီႇၸိၼ်ႉၽိင်ၼႃႇ။ ၶႄႇတႃႇၽီႇဢေႈ ရတ်ႉသျႃးဢေႈ ဢမေႇရိၵႃႇၼႆႉ ၵျႃႇပၢၼ်ႇၼႆႉ ၶဝ်လႆႈၶဝ်ႁိမ်ၵၼ်ၼႃႇ ၼႃႇ ၼိူဝ်ၵၢင်ႁၢဝ် ၶဝ်ႁိမ်ၵၼ်။ တႃႇတေၶိုၼ်ႈၼိူဝ်ၵၢင်ႁၢဝ်လႆႈ လူဝ်ႇမီးငိုၼ်းၶႃႈလူး ၼႃႇ၊ လူဝ်ႇမီးငိုၼ်း ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼႆႉ သၢင်ႈပၼ်ၶႄႇၼမ်ၼမ်ၵွၼ်ႇ။ ၶႄႇၵေႃႈမီးငိုၼ်းၼမ်ၼမ်ဢေႈ ၵမ်းမႃးႁဵတ်း ขีปนาวุธဝႃႈ ၵမ်းမႃးႁဵတ်းၶိူင်ႈမိၼ်ဝႃႈ ႁဵတ်းလူတ်ႉထၢင်ဝႃႈ ႁဵတ်းၵႃးတိုၵ်းဝႃႈ ၼႃႇ သၢင်ႈႁႅၼ်းသိုၵ်းဝႃႈၼႆ မၼ်းၼႆႉမၢင်ၸိူင်ႉၼႆၵၼ်ၼႃႇ။ ဢၼ်ႁဝ်းႁဵတ်းဢဝ်ၸိူင်ႉၼႆလႄႈ ႁဵတ်းမႃးပီယၢဝ်းၶၢဝ်းႁိုင် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ 68 ပီဢိူဝ်ႈ၊ RCSS ၵေႃႈ 68 ပီဢိူဝ်ႈ။ ပေႃးမႃးၼပ်ႉတူၺ်းၼႆ မၼ်းၼၼ်ႉ တၢၼ်ႇပၢၼ်ပူႇၵူၼ်းၼေႃႈၶႃႈၼႃႇ ဢႃႇယုၶဝ် ဢႃႇယုသိုၵ်းၶဝ် ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ ဢမ်ႇသုၼ်ႇႁူၼ်ႈၵွၼ်ႇၸႂ်ၼႆၵေႃႈ မႃး မႃးတူၺ်းလႄႈ ဝၢၼ်ႈၵဝ်ႇလဝ်ႈႁၢမ်း ႁင်းၽၢႆႁင်းမၼ်းၼႃႇ သဵၼ်ႈတၢင်းလူင်ပဵၼ်ငူးလဝ်ႈ တူၺ်းတူဝ်ၵဝ်ႇလႆႈမူၵ်းၸွၵ်းၼႆ ၵေႃႈလႆႈၼၼ်ႉၼႃႇၶႃႈ ၼႃႇ။ ၸင်ႇဝႃႈ ၵၢၼ်မိူင်းဢၼ်တႆးႁဝ်းလူဝ်ႇပဵၼ်ၼႆႉ ဢၼ်ၵူၼ်းမိူင်းတႆးႁဝ်းလူဝ်ႇပဵၼ်ၼႃႇၼႆႉ ႁဝ်းတေထိုင်ၼႆႉ မၼ်းလူဝ်ႇမီးႁႅင်းသိုၵ်းၵႂႃႇတိုၵ်းဢဝ်လႆႈ ၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဝႃႉ ၶႃႈယုၵ်ႉယွင်ႈဝႃႉ ဢမ်ႇၸႂ်ႈၶႃႈ လွင်ႈတဵၼ်းပဵၼ်ၸိူင်ႉၼၼ် ၶႃႈဝႃႈၼေႃႈ။ ဝႃႉၼႆႉ သူၸဝ်ႈတူၺ်းၶႃႈ ထႆးလၢတ်ႈဝႃႈ သူထွႆဢွၵ်ႇၵႂႃႇလႄႈ ဢမ်ႇထွႆ ႁႂ်ႈမၼ်းယူႇၼႂ်းၽႅၼ်ႇလိၼ်ထႆးလူင်။ ၵမ်းၼႆႉ ႁဵတ်းႁိုဝ်ထႅင်ႈ တီႈလႂ်မီးသႅင် တီႈလႂ်မီးၶမ်း တီႈလႂ်မီးရႄႈထၢတ်ႈ တီႈလႂ်မီးရႄႈဢိူတ်ႉ တီႈလႂ်မီးထၢၼ်ႇႁိၼ် တီႈလႂ်တီႈမၼ်းၶၢႆၵိၼ်ၽႅၼ်ႇလိၼ်လႆႈ ၶၢႆ ၼႃႇ ၶႂၢၵ်ႈႁႅင်းသိုၵ်းလႄႈ လၢတ်ႈလၢႆလၢႆ ၼႃႇ ဢဝ်ႁႅင်းသိုၵ်းၶွင်ၸိုင်ႈမႂ်ႇ ၸိုင်ႈမႂ်ႇ တႆးၵေႃႈလူဝ်ႇၼၼ်ႉၵူၺ်း လူဝ်ႇမီးႁႅင်းသိုၵ်းၶွင်ၸိုင်ႈမႂ်ႇ ၸိုင်ႈမႂ်ႇၵူၺ်းၼေႃႈ။ ႁႅင်းသိုၵ်းၵေႃႈ ႁႅင်းသိုၵ်းလၢႆၵေႃႈဢမ်ႇလႆႈ လူဝ်ႇမီးၵွင်ႈၵၢင်ႇၼေႃႈ။ ၵွင်ႈၵၢင်ႇၼႆႉ ပိူဝ်ႈၵႂႃႇ ယႃႇပေလႆႈၸေးပိုၼ်ႉၼႆၵႂႃႇ ၵေႃႉ 40-50 လုၵ်ႈ ဢဝ်ဝႃႈၼေႃႈ ၵွင်ႈမၢၵ်ႇၵွင်ႈၼႃႇ ႁႂ်ႈမၼ်းလႆႈတၢင်ႇၵႃးၵႂႃႇ ဢဝ်ၸိူင်ႉပိူၼ်ႈ ႁႂ်ႈဝႃႈၼေႃႈ။ သိုၵ်းၶဝ်ၼႆႉၵေႃႈ ပေႃးလူဝ်ႇၵႂႃႇၼႆၵေႃႈ ႁႂ်ႈမၼ်း ယႃႇပေပႂ်ႉႁူဝ်လိူၼ်မၼ်းၶႃႈၼႃႇ ႁႂ်ႈမၼ်းဝၼ်းတေႃႇဝၼ်းၼႆႉ ထိုင်ဢၼ်တီႈ မၼ်းလူဝ်ႇၶီႇၵႃးလႄႈ ၵႃႈပၢၼ်မူတ်းလႄႈၼႃႇၼေႃႈ။ ၵမ်းၼႆႉ ဝႃႈသိုၵ်းၶဝ်မီးဝႆႉၼႆ ၵႂႃႇငၢႆႈမႃးလီ ၵူၼ်းမိူင်းႁဝ်း လူလႆႈ ယႃႇပေႁႂ်ႈၵူၼ်းမိူင်းႁဝ်း ၶႂ်ႈဢွၵ်ႇဝၢၼ်ႈဢွၵ်ႇမိူင်း လူဝ်ႇပူၵ်းပွင်မၼ်း ပၢႆးပိင်ႇၺႃႇ ပၢႆးမၢၵ်ႈမီး သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ ၼမ်ႉၸႂ်ႉၼမ်ႉတိုဝ်း ဢၼ်ၼႆႉ တပ်ႉသိုၵ်းႁဝ်းမူတ်းလႄႈၼႆႉ ၶဝ်မီးလူင်ပွင်ၸိုင်ႈ လူဝ်ႇတပ်ႉသိုၵ်းပူၵ်းပွင်ၶႃႈၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ဢၼ်ပဵၼ်ၼႆႉ ၶဝ်ဝႃႈ တႃႇသျႃးၸီႇၶႃႈၼေႃႈ။ ႁဝ်းၶႂ်ႈပဵၼ်ထႅင်ႈမဵဝ်း ဢၼ်ႁဝ်းပဵၼ်ယူႇ သမ်ႉပဵၼ်ထႅင်ႈမဵဝ်းၼႃႇ တႆးမူတ်းလႄႈ။ ၶဝ်ႈႁဝ်းမီးဢဝ်ဝႃႈ သူင်ႇမိူဝ်း ၵူၼ်းဝၢၼ်ႈၼႆႉၵေႃႈ တၢင်းၼႆႉယွၼ်းမႃးဝႃႈၼႆမႃး ၸဝ်ႈႁူၺ်ႈၸဝ်ႈလွႆၶဝ်ယွၼ်းမႃးၼႆ ၵူၼ်းမိူင်းတႆးႁွင်ႉၸဝ်ႈႁူၺ်ႈၸဝ်ႈလွႆၼေႃႈ ၶဝ်ဝႃႈၵူၼ်းထိူၼ်ႇၵေႃႈ ၶဝ်ဝႃႈၸဝ်ႈႁူၺ်ႈၸဝ်ႈလွႆယွၼ်းမႃးဝႃႈၼႆ ၶဝ်ဝႃႈလူဝ်ႇသိုၵ်းၸုမ်းလႂ်ၼႆ ၶဝ်ဝႃႈ ၸဝ်ႈႁူၺ်ႈၸဝ်ႈလွႆၶဝ်ယွၼ်းငိုၼ်းမႃးဝႃႈၼႆၼႆ ယွၼ်းၶဝ်ႈမႃးဝႃႈၼႆၼႆ ၵႂႃႇပွင်ႇ တင်းဝၼ်းႁွင်ႇ ၵႂႃႇပွင်ႇဝၼ်းၸၢၼ်း ဝၼ်းၸၢၼ်းပွင်ႇဝၼ်းတူၵ်း ဝၼ်းတူၵ်းပွင်ႇဝၼ်းဢွၵ်ႇ မွၵ်ႇၵၼ်မႃး မွၵ်ႇၵၼ်ၵႂႃႇ မွၵ်ႇၵၼ်မႃး ဢဝ်ၶဝ်ႈၵႂႃႇသၢၵ်ႈပၼ် သၢၵ်ႈပၼ် ယွၼ်းၵိၼ်ၶဝ်ႈလၢႆၵူၼ်းမိူင်း လွၵ်ႇလႅၼ်ၵူၼ်းမိူင်းၼႆႉၼႃႇ ၵမ်းလိုၼ်းမႃး ဝၼ်းလီၶိုၼ်းလီဝႃႈ လူဝ်ႇမိူဝ်းတူၺ်းထိုင်ၵူၼ်းမိူင်း တေႃႇတေပၢၼ်ႇ ၵေႃႇပျၢၼ်ႇၼႆႉ သဵမ်ပွၵ်ႈဢၼ်ၼႆႉ ၽႃႇတီႇၼႆႉ ပူၵ်းပွင်ၵူၼ်းမိူင်း ႁဵတ်းတႃႈႁဵတ်းတၢင်း ၸိူင်ႉၼၼ် မၼ်းပႆႇၸႂ်ႈသဵၼ်ႈတၢင်းၼႃႇၼေႃႈ။ တီႈတႄႉၼႆႉ လွင်ႈႁူမ်ႇလူမ်ႈ လမ်ႇလွင်ႈတီႈသုတ်းၼႃႇ။ ပေႃးႁဝ်းမီးလွင်ႈႁူမ်ႇလူမ်ႈလႄႈ ၵူၼ်းမိူင်းႁဝ်းဢမ်ႇပၢႆႈၼႃႇ၊ ယႃႈမႃႉၵေႃႈဢမ်ႇၽႄႈ၊ ၵူၼ်းမိူင်းၵေႃႈဢမ်ႇသုမ်းၽဝၸၢတ်ႈပၢၼ်၊ ႁဵတ်းၵၢၼ်ၼႂ်းမိူင်းႁဝ်းၵေႃႈ မီးတီႈၵႃႉတီႈၶၢႆၼႃႇ။ ပေႃးၸိူင်ႉၼၼ်လႆႈ တေၸၢင်ႈပႃးၵၼ်ၶိုၼ်ႈယႂ်ႇၼႃႇ။ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉ ႁဝ်းလူဝ်ႇမီးၸိူင်ႉၼၼ်ၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ႁူမ်ႇလူမ်ႈမႃး လွင်ႈယႂ်ႇမၼ်းၶႃႈၼေႃႈ။ ပေႃးႁဝ်းမီးတပ်ႉသိုၵ်းႁူမ်ႇလူမ်ႈၼႆၵေႃႈ မီးသိုၵ်းၼမ်ၼမ်ၵေႃႈ ၵိၼ်ၶဝ်ႈၼမ်ၼမ်ၵေႃႈ ၼႃႇၵူၼ်းမိူင်းၼမ်ၼမ်ၵေႃႈ မၼ်းမီးၽွၼ်းလီသင်ၶႃႈ ဝၢၼ်ႈမိူင်းၼိုင်ႈလုၵ်ႈ ပေႃးႁဝ်းမီးလွင်ႈႁူမ်ႇလူမ်ႈ မၼ်းၸႂ်ႈမူတ်းလႄႈၼႃႇ။ တီႈၼႆႈၵေႃႈသိုၵ်းၼမ်ၼႃႇ တီႈၼႆႈၵေႃႈသိုၵ်းၼမ်ၼႃႇၼႆ ၵူၼ်းဝႃႈႁဝ်းၶၢင်ႈႁီးႁီးၼႃႇ ၵူၼ်းမီးၶႂ်ႈၽၢၼ်ၼႃႇၼႃႇ။ ယွၼ်းၵိၼ်ၼႆႉတီႈၶႃႈလူး တီႈၵေႃႈတၢင်ထူဝ်ႇၼဝ်ႈထူဝ်ႇလိၼ်ႉၵႂႃႇၶၢႆၵေႃႈ ပႂ်ႉဢဝ်ၼႃႇ ၵိၵ်ႉလၢၼ်ႇတီႈၼႆႈ ၸၢႆႇမႃး ၵႂႃႇထႅင်ႈလၢၼ်ႇၵေႃႈ ၸၢႆႇမႃး ၽိူဝ်ႇၵႂႃႇထိုင်ၼႂ်းမိုဝ်းမၢၼ်ႈၵေႃႈ မၢၼ်ႈၵေႃႈဝႃႈၸၢႆႇမႃး ၽိူဝ်ႇၶိုၼ်းလူဝ်ႇမႃးမိူင်းႁဝ်း ၽိူဝ်ႇၶိုၼ်းလူဝ်ႇမႃးဝၢၼ်ႈၼွၵ်ႈႁဝ်း ၵႃႈၶူဝ်းလူႇၵေႃႈဝႃႈ ၵႃႈၶူဝ်းတၢၼ်းၵေႃႈဝႃႈ ၵႃႈပလိၵ်ႈၶလႃႇၵေႃႈဝႃႈ ၵမ်းၼႆႉ ၵႃႈမဵဝ်းၸႃႇၵေႃႈဝႃႈ ႁဵတ်းၼႆ သီႇႁႃႈတၢင်းမႃးမူတ်းဢႃႈ ၵႂႃႇၶၢႆႁႂ်ႈလႆႈသင်မႃး တေႃႈတႄႉလႆႈၵိၼ်ၶဝ်ႈသွႆးဝၢၼ်မႃးၶိုၼ်းၼေႃႈ။ ဢၼ်ၼၼ်ႉၼႆႉ ႁဝ်းသုမ်းၼႃႇ ၼႃႇ။ တႄႇဝႃႈ ပေႃးဝႃႈ ၸၢတ်ႈပၢၼ်ၵူၼ်းမိူင်းတႆးၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ယိပ်းမိုဝ်းၵၼ်မၼ်ႈမၼ်ႈ ပၼ်ႇမိုဝ်းၵၼ်ၵႅၼ်ႇၵႅၼ်ႇ ၽႅၼ်ႇလိၼ်ႁဝ်းၼႆႉ ယႃႇပၼ်ပိူၼ်ႈမႃးၸူၵ်းၵိၼ်ၶွင်လၢႆႁဝ်း။ ၵူႈဝၼ်းၼႆႉ ဢမ်ႇၸႂ်ႈၼႆ ပိူၼ်ႈမႃးႁိမ်မိူင်းႁဝ်း ပိူၼ်ႈမႃးႁိမ်ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်း။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ တိုၵ်ႉမီးတပ်ႉသိုၵ်း တပ်ႉသိုၵ်းဢၼ်ဝႃႈ ၸၢႆႇမၢႆး သၢင်ႈမၢႆး ယွၼ်းမၢႆး ႁဝ်းတိုၵ်ႉမီးတပ်ႉသိုၵ်းဢၼ်ၼႆႉၵူၺ်းၼေႃႈ။ တႄႇဝႃႈ ႁဝ်းတေႁဵတ်းလႄႈ ႁႂ်ႈပေႃးမီးတပ်ႉသိုၵ်းဢၼ်ၵုမ်ႇလူင်ၵူၼ်းမိူင်းႁဝ်းတႄႉတႄႉၼေႃႈ။ ပေႃးမီးတပ်ႉသိုၵ်းၵုမ်ႇလူင်ၵူၼ်းမိူင်းၼႆ ၵူၼ်းမိူင်းၸၢင်ႈႁဵတ်းၵၢၼ်လီလီၼႆ မၼ်းၵေႃႈလႆႈငိုၼ်းၼမ်ၼႃႇ။ ပေႃးလႆႈငိုၼ်းၼမ် မႃးသၢင်ႈၶွၼ်ႇၼမ်ၶႃႈၼႃႇ ၵူၼ်းႁဝ်းၶႃႈၼႃႇ။ SSPP လႄႈ KIA ပဵၼ်ဢူၺ်းလီၵၼ်လႃႇ၊ KIA ၶဝ်သမ်ႉယွပ်း SSPP ၼႆဝႃႇ ပီႈၸွမ် မႅၼ်ႈယဝ်ႉၶႃႈ။ ဢၼ်ၼၼ်ႉတႄႉ ပေႃးၵၢၼ်မိူင်းဢၼ်ဝႃႈၼႆႉ ဢူၺ်းလီၵၼ်ဝႃႈၼႆႉ မၼ်းမိူၼ်တႆးၵေႃႉ လဵင်ႉဝူဝ်းလဵင်ႉၵႂၢႆး ယႂ်ႇၸွမ်းမႃး ႁဵတ်းၵေႃႉမႃး မၼ်းတေၸိူင်ႉၼၼ်ၶႃႈ။ ၵၢၼ်ဝႃႈဢူၺ်းလီဝႃႈၼႆႉ ပိူၼ်ႈမႃးႁဵတ်းဢူၺ်းလီႁဝ်းၼႆႉ ပိူၼ်ႈၶႂ်ႈလႆႈသင်ၼႂ်းမိူင်းႁဝ်း ပိူၼ်ႈတူၺ်းဢႃႈ။ ပေႃးပဵၼ်ၽူႈၶဵၼ်ၶဝ်ၼႆ ၶႂ်ႈလႆႈၶူဝ်းၶွင်ငိုၼ်းၶမ်းၼႂ်းႁိူၼ်းၶဝ် ႁဵတ်းၽူႈၶဵၼ်ၼႆႉ တေဢမ်ႇလႆႈ တေၺႃးမၢၵ်ႇၵွင်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းၼိုင်ႈၼႆႉ ႁဝ်းလူဝ်ႇသၢင်ႈႁႅင်းတပ်ႉသိုၵ်းၶဝ် ၵႅၼ်ႇၶႅင်သေ လူဝ်ႇၵႂႃႇႁဵတ်းဢူၺ်းလီၶဝ်ဝႆႉဢႃႈ။ မၼ်းပဵၼ်ၸိူင်ႉၼၼ်ၶႃႈလႄႈ။ ပေႃးႁဝ်းၶုတ်းၶမ်းတီႈၼႆႈၼႆၵေႃႈ ႁဝ်းၵေႃႈသၢင်ႈၶွၼ်ႇပၼ်ၶဝ် ႁဵတ်းဝႃႈလႆႈၵိၼ်ၶမ်း လႆႈၵိၼ်ၶွၼ်ႇပေႃး ၵူၺ်းၵႃႈ တပ်ႉသိုၵ်းၶဝ်ၼႆႉ လူဝ်ႇၵႅၼ်ႇၶႅင် မၼ်းမိူဝ်းၼႃႈ ႁဝ်းတေၶီႇမဝ်ဢႃႈ။ ပိူၼ်ႈၸႂ်ႉလွၵ်းလၢႆးၼၼ်ႉၶႃႈလႄႈ။ ၵၢၼ်မိူင်းၼႆႉ ယၢမ်ႈႁူမ်ႈၵၼ်မႃး တၢၼ်ႇႁိုဝ်ၵေႃႈ ၸၢင်ႈႁၵ်းလင်ၵၼ်ဢႃႈ။ ႁၵ်းလင်ၵၼ်မႃး လၢႆပွၵ်ႈလၢႆၵမ်း မႃးၶိုၼ်းပဵၼ်ဢူၺ်းလီၵၼ်ၵေႃႈလႆႈ ၼႂ်းငဝ်းလၢႆးၵၢၼ်မိူင်းၼႃႇ။ ၵူၼ်းၵၢၼ်မိူင်းၼႆႉ လူဝ်ႇမေႃလိင်ႉ လူဝ်ႇမေႃလႄႇ လူဝ်ႇမေႃလႅၼ်ႈၶႃႈၼႃႇ။ ဢဝ်သိုဝ်ႈတိူၵ်ႉတိူၵ်ႉၼၼ်ႉ ပေႉပိူၼ်ႈၼႃႇ။ ၵၢၼ်မိူင်းၼႆႉ ဢဝ်လၢႆးသိုဝ်ႈၼၼ်ႉ ပေႉပိူၼ်ႈ၊ လၢႆးသိုဝ်ႈၼႆႉ သုမ်းဝႆႉ။ ႁဝ်းၵႂႃႇတူၺ်းၶႃႈလႄႈ ပႃႇတီႇဢၼ်လႂ်ၵေႃႈယဝ်ႉၼႃႇ မိူၼ်ၸိူင်ႉတႆးႁဝ်းၼႆႉ ႁဵတ်းပႃႇတီႇမႃး ပီယၢဝ်းၶၢဝ်းႁိုင်ၼႆႉ ၸွင်ႇႁဝ်းလႆႈပဵၼ်လူင်ပွင်ၸိုင်ႈဢီႈပေႃႈ။ ပဵၼ်ပေႃးလႆႈ လႆႈၸိုဝ်ႈၼႆႉ မီးဢႃႇၼႃႇသင် ယွၼ်ႉပိူဝ်ႈႁႃႉ ပေႃးဝႃႈပဵၼ်မၢၼ်ႈ ႁဝ်းဢမ်ႇႁူမ်ႈမၼ်းၼႃႇ။ ၵူၺ်းၵႃႈ ႁဝ်းလိုမ်းဝူၼ်ႉဝႃႈ ဢၼ်ပဵၼ်လူင်ပွင်ၸိုင်ႈမႃး ပၢၼ် 10 ပၢၼ်ၼႆႉ ပဵၼ်မၢၼ်ႈၼႃႇ။ ၼင်ႇႁိုဝ်ႁဝ်းတေလႆႈပုၼ်ႈၽွၼ်း ႁဝ်းတေလႆႈၼႃႈၵၢၼ် ႁဝ်းတေမီးဢႃႇၼႃႇ ႁဝ်းလူဝ်ႇပွႆႇၵူၼ်းႁဝ်းၶဝ်ႈႁူမ်ႈၼႂ်းလူင်ပွင်ၸိုင်ႈတႄႉတႄႉ။ တႄႉသမ်ႉဝႃႈ ပိူၼ်ႈမၢၼ်ႈ ႁဝ်းဢမ်ႇႁူမ်ႈမၼ်းၼႃႇ။ ပေႃးဢၼ်မၢၼ်ႈၶဝ်မႃးယူႇၼႂ်းႁဝ်း ႁဵတ်းပႃႇတီႇၸွမ်းႁဝ်းၵေႃႈ ဢမ်ႇလႆႈလူး။ လူဝ်ႇပဵၼ်တႆးႁဝ်းလူၼ်ႉလူၼ်ႉၼႆႉၼႃႇ။ ပေႃးၼၼ်ၵေႃႈ ပိူၼ်ႈၵေႃႈပၢၵ်ႈပႅတ်ႈႁဝ်းယူႇ ႁဵတ်းၽၢႆႇသၢၼ်ၶတ်းပိူၼ်ႈၼင်ႇၼိူဝ် ပိူၼ်ႈၼင်ႇၼိူဝ်ႁဝ်းယူႇ တႆးႁႅၼ်းၶေႃးတူၺ်းဝႆႉၼၼ်ႉၶႃႈၼႃႇ။ ပေႃးတၢင်းၵၢၼ်မိူင်းဝႃႈ တူၺ်းၶႃႈလႄႈ ပႃႇတီႇၸိူဝ်းၼႆႉ ၵူၼ်းမိူင်းပၼ်ႁႅင်းၼမ်ၼႃႇဝႃႈ။ ပေႃးမၼ်းလႆႈပဵၼ်လူင်ပွင်ၸိုင်ႈၼႆ ၵူၼ်းမိူင်းပၼ်ႁႅင်းတၢၼ်ႇႁိုဝ်ၵေႃႈယဝ်ႉ မၼ်းၵႃႈၶႂ်ႈလၢတ်ႈလိၼ်ႉပေႃးၽၢႆႇၼႃႇ ၶဵဝ်ႈပေႃးသွၼ်ၵေႃႈယဝ်ႉမၼ်းၼႃႇ။ မၼ်းၼႆႉ မၼ်းတိုၼ်းလႆႈမႃး ဢၼ်တီႈမၼ်းလၢတ်ႈၼၼ်ႉ မၼ်းၵွႆးႁႂ်ႈၵူၼ်းမိူင်းႁူႉမွၵ်ႈၵႃႈၼၼ်ႉၵူၺ်း။ ၵူၼ်းမိူင်းႁူႉ ၵူၼ်းမိူင်းႁဵတ်းသင်လႆႈၶႃႈ။ ၵူၼ်းမိူင်းမီးၼႃႈတီႈၵေႃႈ ပေႃးထိုင်ၵိင်ႇလိူၵ်ႈတင်ႈဢႃႈ တွတ်ႈၶႅပ်းၵၢင်ၸႂ်ပၼ်ၶႃႈၵေႃႈလူး။ ၵူၺ်းၵႃႈ ပေႃးၽၢႆႇၵၢၼ်မိူင်းႁဝ်းလူင်ႉလႅၼ်ႇ ၵတ်ႉၶႅၼ်ႇၽၢႆႇၵၢၼ်မိူင်းၼႆႉ ၶျွင်ႈတၢင်းလႂ် သဵၼ်ႈတၢင်းလႂ်ၵေႃႈလႆႈ ႁႂ်ႈၶဝ်ႈယူႇၼႂ်းလူင်ပွင်ၸိုင်ႈလႆႈ။ ပေႃးယူႇၼႂ်းလူင်ပွင်ၸိုင်ႈ ႁႂ်ႈမီးၸၼ်ႉလႆႈၼႂ်းလူင်ပွင်ၸိုင်ႈၼၼ်ႉ ၸုမ်းလႂ်လႅပ်ႈလႆႈပဵၼ်လူင်ပွင်ၸိုင်ႈ လူဝ်ႇႁူမ်ႈၸုမ်းၼၼ်ႉၼႃႇ။ တႆးႁဝ်းလူဝ်ႇႁဵတ်းၼၼ်ၶႃႈၼႃႇ။ ပေႃးဢၼ်ႁဵတ်းၽၢႆႇၵၢၼ်မိူင်း ဢမ်ႇဝႃႈမၼ်းပဵၼ်မၢၼ်ႈၼေႃႈ ႁဝ်းဢမ်ႇႁူမ်ႈၼႆ ပေႃးဝၼ်းၼၼ်ႉၵေႃႈ ႁဝ်းဢမ်ႇလူဝ်ႇႁဵတ်းလူး ပႃႇတီႇ ဢမ်ႇၸႂ်ႈၶႃႈၼႃႇ။ ၵႃႈလႆႈၶိုၼ်းႁူမ်ႈမၢၼ်ႈမူတ်းဢႃႈ ပႃႇတီႇပႃႇတွႆႇၸိူဝ်းၼၼ်ႉၼႃႇ။ ၵူႈပွၵ်ႈတႄႉ ဢမ်ႇပွင်ႇၸႂ် ႁူဝ်သိူဝ် တီႈၵႄႈၶႆႈပၵ်းလူင်လၵ်းမိူင်း 28 ဝႃႈ မုင်ႈမွင်းမႃးတေႃႇၶုၼ်ထုၼ်းဢူး ပေႃးတၢႆဢႃႈ ၵႄႈလၢႆလၢႆၶေႃႈၶႃႈ ပၵ်းပိူင်လၵ်းမိူင်း 28။ ႁဝ်းတေဢဝ်ပၵ်းပိူင်လၵ်းမိူင်းႁဝ်း 1947 မႃးၸႂ်ႉဢေႃႈ။ ႁဝ်းလူဝ်ႇႁႂ်ႈႁဵတ်းၸွမ်းလိၵ်ႈႁူမ်ႈမႆႈပၢင်လူင်ဢေႃႈ။ မိူၼ်ၵူၼ်းၼွၼ်းၽၼ်ၵၢင်ဝၼ်းၵႃႈ ၸိူင်ႉၼၼ် ပဵၼ်မႃးလႆႈ ထိုင်ပဵၼ်မႃးလႆႈ။ တႄႇဝႃႈ ၵၢၼ်မိူင်းၼႆႉ ဝႃႈလႆႈၶဝ်ႈၼႆႉ လူဝ်ႇယူႇၼႂ်းလူင်ပွင်ၸိုင်ႈႁႂ်ႈလႆႈၼႃႇ။ ၽၢႆႇလႂ်လႄႈ ပဵၼ်ၽၢႆႇလူင်ပွင်ၸိုင်ႈဢေႃႈ ၵျွၵ်ႉယူႇၽၢႆႇၼၼ်ႉဝႆႉၵွၼ်ႇ။ လႆႈၸၼ်ႉမႃးၼႆႉ ပူၵ်းပွင်ၵူႈၸၢဝ်းၶိူဝ်းၵမ်းၼႆႉ မၼ်းတေ မိူဝ်ႈလဵဝ်ၼႆႉ ႁဝ်းတေၸႅၵ်ႇမိူင်းတႆးပဵၼ်မိူင်းၵူၼ်းၶေႃ ဢမ်ႇပဵၼ်လႆႈၶႃႈလူး၊ ၶၢင်ပဵၼ်မိူင်းၵူၼ်းၶေႃ ဢမ်ႇပဵၼ်လႆႈၶႃႈလႄႈ။ ၸိူင်ႉၵေႃႈ တိုၵ်ႉပဵၼ်မိူင်းၵူၼ်း ၼႂ်းလုမ်ႈၾႃႉၼၼ်ႉ ဢမ်ႇမီးၽႂ်မၵ်းမၼ်ႈပၼ်ပဵၼ်မိူင်းၵူၼ်းၶေႃမႃးမႂ်ႇလႆႈထႅင်ႈဢေႃႈၼႃႇ။ လိူဝ်သေဝႃႈ လူင်ပွင်ၸိုင်ႈၼႆႉ ၽွမ်ႉဢေႃႈ ပွႆႇၸၢဝ်းၶိူဝ်းၼႆႉ ၵႂႃႇပဵၼ်မိူင်းၵူၼ်းၶေႃလႃႈၼႆတႄႉ လႆႈဢေႃႈၼႃႇ။ ဢိၼ်ႇတူဝ်ႇၼီးသျႃးၵေႃႈ ယၢမ်ႈႁဵတ်းဢေႃႈၼႃႇ။ ဢိၼ်ႇတူဝ်ႇၼီးသျႃးၵေႃႈ ႁႂ်ႈတီႇမေႃႇၼႆႉ တေႃႇသူႈတင်းတီႇမေႃႇ တီႇမေႃႇလႅတ်ႉသတႄႉၼႆႉၶႃႈၼႃႇ၊ တေႃႇသူႈၵၼ် တေႃႇသူႈၵၼ် ဢိၼ်ႇတူဝ်ႇၼီးသျႃးၶၢၼ်ႉတေႃႇသူႈဢေႃႈ ယုၵ်ႉပၼ်ၼႆႉ ႁႂ်ႈၶဝ်တင်ႈမိူင်းၵူၼ်းၶေႃလႃႈ။ ၸၢတ်ႈၸိုင်ႈလုမ်ႈၾႃႉၵေႃႈ မၵ်းမၼ်ႈတီႇမေႃႇၵေႃႈလႆႈ တီႇမေႃႇလႅတ်ႉသတႄႉၵေႃႈလႆႈ မိူင်းၵူၼ်းၶေႃဢႃႈ။ မိူၼ်ၸိူင်ႉၼင်ႇ သိင်ႇၵႃႇပူဝ်ႇ မိူဝ်ႈၵူႈပွၵ်ႈၵေႃႈ မႃႇလေးသျႃးၵေႃႈလၢတ်ႈဝႃႈ ၸၢဝ်းၼႆႉပဵၼ်ၸၢဝ်းၶိူဝ်းၶႄႇၼႃႇ ပဵၼ်ၶႄႇၼမ်ၼႃႇ ပေႉပုၼ်ႈမႃႇလေးသျႃးမႃးၼႃႇ ၵႂႃႇယူႇၵူၺ်းၶဝ်ဢႃႈ လိုဝ်ႈပႅတ်ႈသိင်ႇၵႃႇပူဝ်ႇ တင်ႈမိူင်းၵူၼ်းၶေႃ ယိင်ႈယႂ်ႇဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၸိုဝ်ႈဝႃႈ မိူင်းၵူၼ်းၶေႃမႃးၼႆႉ တိုၵ်ႉႁႂ်ႈလႆႈမႃးမိူင်းၵူၼ်းၶေႃၼႆႉ မၼ်းမီးၵမ်ႈဢေႇၵူၺ်းၼေႃႈ မၼ်းပႆႇႁၼ်တႄႉတႄႉၼေႃႈ မၼ်းပႆႇႁၼ်တႄႉတႄႉ မၼ်းမိူၼ်ၸိူင်ႉဝႃႈ မၼ်းတိုၵ်ႉႁႂ်ႈတၢႆၵႂႃႇ တိုၵ်ႉႁႂ်ႈတၢႆၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဝႃႈမၼ်းဢဝ်ၼႅဝ်းတၢင်းၵၢၼ်မိူင်းၼႆႉ မၼ်းလူဝ်ႇပဵၼ်ၸိူင်ႉၼၼ်ၼႆႉ မိူင်းႁူမ်ႈတုမ် မၼ်းလူဝ်ႇပဵၼ်မိူင်းႁူမ်ႈတုမ်ၼႆႉ မိူင်းႁဝ်းၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တိုၵ်ႉပဵၼ်မိူင်းႁူမ်ႈတုမ်ယူႇ ပဵၼ်တုမ်လဵဝ်တီႈမၢၼ်ႈမတ်ႉဝႆႉၵၼ်ၼႃႇၼေႃႈ။ ပေႃးမိူင်းႁူမ်ႈတုမ်မႃးၼႆတႄႉ ဢၼ်လႂ်ဢႃႇၼႃႇ ဢၼ်လႂ်ႁဝ်းဢမ်ႇၵျိူၵ်ႈ ပၢၵ်ႇပႅတ်ႈၵမ်းဢိတ်းၵမ်းဢိတ်းဢေႃႈ။ ပေႃးႁဝ်းမီးလွင်ႈၽွမ်ႉႁူမ်ႈၼႆ ပေႃးဢဝ်ၵၢၼ်သိုၵ်းတေႃႇသူႈၼႆၵေႃႈ ႁဝ်းႁႅင်းသိုၵ်းႁဝ်းၽွမ်ႉမႃးၼႆ ပႆႇမၢင်ႇမၼ်း ႁႂ်ႈႁဝ်းမီးဢၼ် ႁဝ်းမီးတီႈၼင်ႈၼႂ်းသၽႃးၼမ်ၼမ်ၵူၺ်း။ ပေႃးၸိူင်ႉၼၼ် ႁဝ်းၸင်ႇလႆႈၸၢင်ႈပေႉမၼ်းလႆႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉတႆးၼႆႉ မိူဝ်ႈတႆးႁဝ်းၵေႃႈယူႇၼႂ်းလုမ်း ၵေႃႈဝႃႈမၼ်းၵေႃႈႁဵတ်းၵၢၼ်မၢၼ်ႈမၢၼ်ႈၼေႃႈ။ ၵေႃႈၼႆ ပေႃးလူဝ်ႇႁဵတ်းဝႆႉၵပ်းတူဝ်ၵူၼ်းမိူင်းႁဝ်း ၼင်ႇႁိုဝ်ၵူၼ်းၶိူဝ်းတေၼမ်ၼႆ ၵေႃႈႁဵတ်းမႃးပွင်တိၼ်ၼႆၼေႃႈ။ ၵေႃႈမႃးဝႆႉၼၼ်ႉၵေႃႈ ဢမ်ႇတဵမ်ထူၼ်ႈ ဝႆႉၼၼ်ႉၵေႃႈ ဢမ်ႇတဵမ်ထူၼ်ႈ ပိူၼ်ႈမၢၼ်ႈႁဝ်းၼႆႉ ဢမ်ႇလၢတ်ႈလၢႆးလႆႈသင် တွၵ်ႇၸုမ်ႈမၼ်းပၢပ်ႈမိူဝ်းၵႂႃႇ လႆႈၵေႃႈ တႆးႁဝ်းၼႆႉ ဢမ်ႇလႆႈၼႃႇ။ ၸင်ႇဝႃႈ တႆးၼႆႉ ယၢမ်ႈပဵၼ် လူင်ပွင်ၸိုင်ႈမိူင်းတႆး တႆးလႆႈပဵၼ် လဝၵ မႃးၽၢႆႇႁဵတ်းပၢႆ ၽၢႆႇႁဵတ်းမၢၵ်ႇပုင်ႇတိၼ်ႇ ၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်း တေလႆႈမႃးႁဵတ်းတီႈတႆး တႆးဢွၼ်ႁူဝ်မူတ်းၼႆ တႆးယၢမ်ႈႁဵတ်းဢႃႈ။ ၵေႃႈႁဵတ်းယၢပ်ႇၼႃႇ ပေႃးပဵၼ်တႆးၼႆႉ တဵၵ်း ပေႃးပဵၼ်မၢၼ်ႈမႃးလႄႈ ပိူၼ်ႈဢဝ်ငိုၼ်းသွတ်ႇသွတ်ႇသႅတ်ႇ ပွႆႇၵႂႃႇ။ ပိူၼ်ႈတႆးဢမ်ႇၶႂ်ႈႁဵတ်းပၼ် ၵမ်းဝႃႈထၢမ်ႁႃပူႇမွၼ်ႇၼၢႆးယၢင်း ယူႇတီႈလႂ် တီႈလႂ် တီႈလႂ် မၼ်းႁူႉလႃႈ ယူႇတီႈလႂ် မၢၼ်ႈယိုဝ်းတၢႆ တေမိူဝ်ႈပၢၼ်ပုၼ်ႉၼေႃႈ ၼေႃႈ။ တႄႇဝႃႈတႆးၼႆႉ ဢမ်ႇမေႃႁၵ်ႉၵၼ် ဢမ်ႇမေႃဢဝ်ၵူၼ်းႁဝ်းၼႆႉ ပွႆႇၶဝ်ႈတၢင်းၼႂ်းဝႃႈ ၼႃႇ ဢမ်ႇမေႃၵူၼ်း ပိူဝ်ႈၶဝ်ၵႂႃႇၵေႃႈ ၵႂႃႇယူႇၼႂ်းလုမ်းၼႂ်းၸႂ်ဝႃႈၼႆ ပေႃးဝႃႈၼွၵ်ႈမႃး ၶႂ်ႈတဵၵ်းတဵင်ဢႆႈ မိူဝ်းမီးႁႃငိုၼ်း သႅၼ်ၼိုင်ႈ သွင်သႅၼ်ၼိုင်ႈ မိူဝ်းၶႂ်ႈႁဵတ်း ပိူၼ်ႈတႆးၶဝ်ယူႇၵႆႉႁဵတ်းၼၼ်ပႅတ်ႈ ဢဝ်မႃးပိူၼ်ႈလႆႈပိူၼ်ႈႁၵ်ႉၵၼ်ၼႃႇၼေႃႈ ပိူၼ်ႈဢဝ်ၸူၵ်းၶွင်ၵူၼ်းမိူၼ်ၶိုၼ်းၼႆႉၼႃႇ ဢဝ်မႃးဢၼ်ၸိူဝ်းၼႆႉၵေႃႈ တႆးၵေႃႈလူဝ်ႇမေႃလဵၼ်ႈၼေႃႈ ပွႆႇၵူၼ်းၶႂ်ႈပေႉဝႃႈၼႃႇ ၼႂ်းလုမ်းၼႂ်းၸႂ် ပွႆႇၵူၼ်းဢဝ်ယူႇတိၵ်းတိၵ်းလႃႈၼႃႇ ၼႂ်းထၼႃးၶၢၼ်းယေးငိုၼ်း ပွႆႇၵူၼ်းဢဝ်ယူႇတိၵ်းတိၵ်းလႃႈ ၵူၺ်းၵႃႈဢၼ်ၵႂႃႇၼၼ်ႉၵေႃႈ ယႃႇပေလိုမ်းၶိူဝ်းၶွင်ၶဝ် ဢမ်ႇၸႂ်ႈဝႃႈၵႂႃႇၵေႃႈလိုမ်းၵႂၢမ်းတႆး လၢတ်ႈၵႂၢမ်းမၢၼ်ႈပဵၼ်ယႂ်ႇ တႄႉၵေႃႈဢမ်ႇၸႂ်ႈၶွင်ၼႃႇ။ ၸိူင်ႉၼႆ ႁဝ်းလူဝ်ႇလႆႈတူၺ်းဢဝ်ငဝ်းလၢႆးမၼ်းၼႃႇ ႁဝ်းတေတိုၵ်းဢဝ်မိူင်းၵွၼ်းၶေႃလႆႈမႃး မၼ်း ၶႄႇၸွင်ႇတေမၵ်းမၼ်ႈပၼ်ႁဝ်း ထႆးၸွင်ႇတေႁတ်းမၵ်းမၼ်ႈပၼ်ၼႆ။ တေႃႈၼင်ႇထႆးၼႆႉ ထႆႇဝၼ်ႇၼႆႉ ပဵၼ်မိူင်းဢၼ် တီႈတႄႉၼႆႉ မိူဝ်ႈတၢင်းၼႆႉ ပဵၼ်မိူင်းၵွၼ်းၶေႃၶႃႈၼေႃႈ။ ဝၢႆးလင်မႃးၼႆႉ ၶဝ်ၶိုၼ်းထွႆၶိုၼ်းၼႃႇ ထႆးၵေႃႈထွႆ ဢမေႇရိၵၢၼ်ႇၵေႃႈထွႆ လၢႆလၢႆမိူင်းထွႆပႅတ်ႈ။ မိူဝ်ႈလဵဝ်ၼႆႉ ဢၼ်မၵ်းမၼ်ႈမိူင်းထႆႇဝၼ်ႇ ပဵၼ်မိူင်းၵွၼ်းၶေႃၼႃႇ မီးဢမ်ႇပူၼ်ႉ 10 မိူင်းၵူၺ်း ဢဝ်မႃးလႄႈၼႃႇ။ မိူဝ်ႈတၢင်းၼႆႉ မၵ်းမၼ်ႈၼမ်ဢႃႈ ယွၼ်ႉပိူဝ်ႈ ထႆႇဝၼ်ႇၼႆႉ မၼ်းမၢၵ်ႈမီးၶႃႈလူးၼႃႇ။ မိူဝ်ႈၵူႈပွၵ်ႈၼႆႉ ၶႄႇၼႆႉၽၢၼ်ၼၼ်ႉၼႃႇ ဢဝ်မိူဝ်ႈလဵဝ်ၼႆႉ ၶႄႇသမ်ႉမီးၼႃႇ ထႆႇဝၼ်ႇၼႆႉၵေႃႈ ပႆႇၽၢၼ်ၵွၼ်ႇ ၽၢၼ်လႆႈ ၶႄႇသမ်ႉမီးလိူဝ်ထႆႇဝၼ်ႇၶႃႈလႄႈ မိူဝ်ႈလဵဝ်။ တႄႇဝႃႈ မိူဝ်ႈလဵဝ်ၼႆႉ ထႆးၵေႃႈ မၵ်းမၼ်ႈလူင်ပွင်ၸိုင်ႈ ၶႄႇပဵၼ်လူင်ပွင်ၸိုင်ႈဢႃႈ။ ဢမေႇရိၵၢၼ်ႇဢဝ်မႃးမၵ်းမၼ်ႈ ၶႄႇပဵၼ်လူင်ပွင်ၸိုင်ႈဢႃႈ လၢႆလၢႆမိူင်းမႃးမၵ်းမၼ်ႈ ၶႄႇလူင် မိူဝ်ႈတၢင်းၼႆႉ ၶဝ်မၵ်းမၼ်ႈထႆႇဝၼ်ႇၶႃႈလူး ပဵၼ်လူင်ပွင်ၸိုင်ႈၼႃႇ။ ၶႃႈယူႇၼႂ်းလႅင်းၼႆႉၼႃႇ မိူဝ်ႈလဵဝ်ၼႆႉ ၽႂ်တေမႃးမၵ်းမၼ်ႈမိူင်းတႆး ပဵၼ်မိူင်းၵွၼ်းၶေႃလႄႈ ၸီႉမႆႉမိူင်းၶဝ်လူး မိူင်းလၢဝ်းၼႆႉ မိူင်းလၢဝ်းၵေႃႈ လႅၼ်ႈၸွမ်းၵူၼ်းမၢၼ်ႈဢဝ် ဝၼ်းမိူဝ်ႈၼႆႉၼႃႇ ၸႂ်ယႂ်ႇၶၢႆၼမ်ႉ ၶၢႆၾႆးၾႃႉပၼ်မၢၼ်ႈၼႃႇ ယဵၼ်ၸႅပ်း။ တေႃႈမိူင်းထႆးၼႆႉ မၵ်းမၼ်ႈပၼ်မိူင်းတႆး ပဵၼ်မိူင်းၵွၼ်းၶေႃ ထႆးတေႁတ်းယုၵ်ႉမိုဝ်းပၼ်ၼႆႉ ထႆးတေႁတ်းလူင်းလၢႆးမိုဝ်းပၼ်ၼႆႉ ထႆးသမ်ႉလူဝ်ႇဢဝ်ႁဝ်းႁဵတ်းႁူဝ်ႉ သမ်ႉလူဝ်ႇလႆႈၵႅတ်ႉၼမ်ႉမၼ်းတီႈမၢၼ်ႈ တေႁႂ်ႈမႃးယုၵ်ႉမိုဝ်းပၼ်ႁဝ်း။ ၶႄႇသမ်ႉလူဝ်ႇလႆႈမေႃႇၵႅတ်ႉ မေႃႇၼမ်ႉမၼ်း မေႃႇငိုၼ်းမေႃႇၸိုၼ်း လႄႈထၢတ်ႈလႄႈဢိူတ်ႉ သႅင်ၶဵဝ်သႅင်လႅင် လူဝ်ႇလႆႈၸိူင်ႉၼႆ မၼ်းတေမႃးမၵ်းမၼ်ႈႁဝ်းပဵၼ်မိူင်းၵွၼ်းၶေႃၼႆႉ ၸွင်ႇမၼ်းတေႁဵတ်း ဢမ်ႇႁဵတ်း။ ယွၼ်ႉပိူဝ်ႈၸိူင်ႉၼၼ် မိူင်းၵွၼ်းၶေႃဢမ်ႇပဵၼ်လႆႈ။ တေလႆႈပဵၼ်ၼင်ႇႁိုဝ် တေလႆႈပဵၼ်မိူင်းႁူမ်ႈတုမ်။ တႃႇတေလႆႈမိူင်းႁူမ်ႈတုမ်ၼႆၸိုင် ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ပႃႇတီႇၵၢၼ်မိူင်းဢၼ်ၵႅၼ်ႇၶႅင် ၶဝ်ႈဢဝ်တီႈယူႇၼႂ်းလူင်ပွင်ၸိုင်ႈၼမ်ၼမ်ၼႃႇ။ သိုၵ်းႁဝ်းယူႇၸွမ်းလွႆသေတႃႉၵေႃႈ ႁႂ်ႈယိပ်းမိုဝ်းၵၼ်ဝႆႉမၼ်ႈမၼ်ႈ ပၼ်ႇမိုဝ်းၵၼ်ဝႆႉၵႅၼ်ႇၵႅၼ်ႇ။ ၽႅၼ်ႇလိၼ်ႁဝ်းၼၼ်ႉ ဢမ်ႇလူဝ်ႇလၢတ်ႈထိုင်ဢဝ်လွင်ႈၵွၼ်းၶေႃ။ မၼ်းတေၵွၼ်းၶေႃမႃးႁင်းၵူၺ်းငႆႈ ပေႃးႁဝ်းလႆႈဢုပ်ႉပိူင်ႇ ပဵၼ်လူင်ပွင်ၸိုင်ႈ ႁဝ်းၶႂ်ႈပူၵ်းပွင်သဵၼ်ႈတၢင်းႁဝ်းတီႈလႂ် ၶႂ်ႈပူၵ်းပွင်ၾႆးၾႃႉႁဝ်းတီႈလႂ် ၶႂ်ႈပူၵ်းပွင်ႁူင်းႁဵၼ်းႁဝ်းၶႃႈတီႈလႂ် ၶႂ်ႈပူၵ်းပွင်ပၢႆးပိင်ႇၺႃႇႁဝ်းတီႈလႂ် ၶႂ်ႈပူၵ်းပွင်ႁူင်းယႃႁဝ်းတီႈလႂ် ႁဵတ်းလႆႈမူတ်းဢႃႈ ပေႃးပဵၼ်လူင်ပွင်ၸိုင်ႈၼႆၼႆႉ။ တႄႇဝႃႈ ႁဝ်းလူဝ်ႇမီးၼႃႈတီႈၼႆႉ တႃႇတေလႆႈၸိူင်ႉၼႆ တပ်ႉသိုၵ်းလူဝ်ႇလႆႈၵႅၼ်ႇၶႅင်ၶႃႈ။ ၵူႈဝၼ်းၼႆႉ ပဵၼ်တပ်ႉသိုၵ်းဢႆႈၵေႃႈ မိူၼ်ၸိူင်ႉၶႄႇၼႆႉ ဢဝ်ငိုၼ်းပၼ်ၵေႃႉၼႆႉ ႁႂ်ႈၵႂႃႇၽိတ်းၵေႃႉၼၼ်ႉၼႃႇ။ ပေႃးၵေႃႉၼႆႉလႆႈၵိၼ်ၼမ်ဢႃႈ ၵေႃႉၼႆႉၵေႃႈ ၶိုၼ်းၵႂႃႇၽိတ်းၶိုၼ်းၵေႃႉၼႆႉ။ ႁဵတ်းၼင်ႇၼႆ မိူဝ်ႈလဵဝ်ၼႆႉ လႅၼ်ႈၸွမ်းထူင်ငိုၼ်းၶႄႇၵူၺ်း မိူဝ်ႈလဵဝ် ၸုမ်းလႂ်ၵေႃႈ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼႃႇၼႆႉ ပႆႇႁၼ်သဵၼ်ႈတၢင်းဢွၵ်ႇမၼ်းလႆႈငၢႆႈ။ ပေႃးၸူဝ်ႈၵႃႈႁဝ်းတိုၵ်ႉမီးၸုမ်းယိပ်းၵွင်ႈၶိုၼ်ႈလွင်ႈ ၶိုၼ်ႈလွင်ႈသၢင်ႈလၢဝ်ႉ သၢင်ႈလၢဝ်ႉ ယူႇယူႇၵႂႃႇမႃး ယူႇယူႇမႃး ဢဝ်ၼႃႈဢဝ်ၼဵၼ်ၸူးၵၼ်ၼႆတႄႉၵေႃႈ ဢၼ်ၼၼ်ႉႁဝ်းတိုၵ်ႉလဵၼ်ႈၸွမ်းၵူၼ်းၶႄႇလႄႈ ၵူၼ်းသိုၵ်းမၢၼ်ႈၵူၺ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၶႃႈၼေႃႈ။ မႂ်ႇသုင်သေၵမ်းၶႃႈ။